ဢေႃႈၶႃႈ ၼႆၶႃႈၼေႃႈ။ ၶႃႈၶဝ်ၵေႃႈ ယိၼ်းပဵၼ်ဢၼ်ယိၼ်းၸူမ်းယိၼ်းသိူဝ်းတႄႉၶႃႈၼေႃႈ။ ပီႈၸၢႆးထုၼ်းလႃးၶႃႈ ဝၢၼ်ႈတၢၵ်ႈလႅတ်ႇၼႆႉ ၶႅပ်းထူထိုင်မႃးတီႈၶႃႈၶဝ် ၵေႃႉပဵၼ်ၼွင်ႉယိင်းၼူၼ်းၶမ်းၼႆႉၼႆႉ 10,000 ၵျၢပ်ႈၼႆၶႃႈၼေႃႈ။ ထုၵ်ႇမီးပၢႆႉမုၵ်ႉလိၼ်ယဝ်ႉၼႆၶႃႈ ဝႃႈၼႃႇ ႁႂ်ႈၼွင်ႉၼူၼ်းၶမ်း 5,000 ၼႆၶႃႈၼေႃႈ။ ပီႈဢေႃႈၶႃႈ မီးတီႈလႂ်ၵေႃႈ ပႂ်ႉထွမ်ႇပႂ်ႉငိၼ်းပၼ်သေၵမ်းၶႃႈ။ သင်ဝႃႈၼႆတႄႉ ပီႈၸၢႆးထုၼ်းလၢၼ်ႉၶမ်းၵေႃႈ ပဵၼ်ပီႈ မီးလႆႈမီးလႆႈ တႃႇသႂ်ႇမိူဝ်းၼႃႈၶႃႈၼႃႈ။ ပီႈဢႃႇၼၢမ်ႇၼၼ်ႉၵေႃႈ ပီႈၸၢႆးဢႃႇၼႃႇၵၼ် မိူဝ်းၼၼ်ႉယူႇၶမ်း ပီႈမႃးၶႄႇသူႇယိၼ်းသူႇမႅင်ႇ ပၼ်ၼွင်ႉႁဝ်းမိူဝ်ႈယၢမ်း မိူဝ်ႈၶိုၼ်းၼႃႈယဵၼ်ၼႃႈ ပၼ်မိူဝ်ႈယၢမ်း မိူဝ်ႈၶိုၼ်းၼႃႈယဵၼ်ၼေႃႈ ပီႈၼေႃႈ။ သင်ဝႃႈၼႆတႄႉ ပီႈၸၢႆးထုၼ်းလၢၼ်ႉၶမ်းၵေႃႈ ပီႈၼႃႈ ပီႈၼႃႈ မၢင်ၸိူဝ်းၶိုၼ်း မၢင်ၵႃႇလႃႇ သူပီႈမႃးၶႅၵ်ႇသူမႅင်ႇ ပၼ်မိူဝ်ႈယၢမ်းၶဵင်ႇ ၽွင်းၼမ်ႉၼႃႈယွၼ်ႇပဵၼ်ၶဵင်ႇၼႃႈ ပဵၼ်ၸိူင်ႉႁိုဝ်ၵူၼ်းသၢင်ႈ ပိူင်မၢႆမၢတ်ႈတွင်း မိူဝ်ႈၽွင်းလဵၵ်ႉယိင်းႁၢၼ် ႁဝ်းၼွင်ႉတေၽွႆႈ လူႉပီႈတေၽွႆႈ။ ယႃႇမႃးတေႃႇႁႃလႅဝ်ၼႄ ၶုၼ်ပီႈဝႃႈ ၶႃႈၼႆႉၵေႃႈ ႁိုဝ်ဝႃႈ ႁဝ်းၼေႃႈသေၵေႃႈ တေႃႇယမ်ၶႃႈ ပီႈလင်ၸၼ်ႉၵႂၢင်ႈ ၽေႃႇ ၸႂ်ပီႈၶႃႈ ႁဵတ်းၼႃႈၵေႃႈၼေႃႈ မၢႆလိူင် မၢႆလင် မီးၵျေႃႇၵျေႃႇ မႃးလႆႈပဵၼ် 5-6 ပီ ဢေႃႈ ၼႆႉၶမ်းသၢင်ႇၸႂ် ပီႈၵွၼ်ႇၼႃႇလႄႈ ပီႈၼေႃႈ။ သင်ဝႃႈၼႆတႄႉ ထူၼ်ႈၼႃႈ သၢင်ႇသၢင်ႇထူၼ်ႈသႂ်ၵေႃႈ ပဵၼ်ပီႈၼႃႈ ပီႈၵဝ်သဝ်းသေ တၢင်းလႆႈပီႈ တႃႇသႂ်ႇမိူဝ်းၼႃႈလႅင်း ပီႈၼႃႈ ပီႈၵေႃႈမႃးၶႅပ်းပႃးၼႃႈငိုၼ်း သူၼၢင်းသႅင် မိူဝ်ႈယၢမ်းၶမ်ႈၶိုၼ်းၼႆႉၸႂ် ပီႈၼႃႈယိင်းၵေႃႈ ၸူမ်းၼႅၼ်ႈၼႃႇၼႃႇ မွၵ်ႇၵၼ်တေတႃႇဝႃႈ ႁွမ်လုၵ်ႈယိင်း ပိူၼ်ႈပွႆႇၽႃႈမႃးႁိုင် ထိုင်မိူဝ်ႈပွႆႇ သႁၶႃႈပွႆႇ မျၢတ်ႈၼႃႈလူင် ယဝ်ႉၶႃႈမႃးပဵၼ်ၼႃႈ ပဵၼ်တဵင်ပွႆႇ ၶိုၼ်ႈၵၢင်ၶိုၼ်ႈၵျွင်း ႁူမ်ႈလူင်းဝႆႈသႃထုလူင်းလႄႈ ၶႃႈမႃးပဵၼ်ၼႃႈ သူလႄႈႁဝ်းလႄႈ မႃးႁူပ်ႉဝၼ်းမႅၼ်ႈၺႃး သွႆးၽႃႈၵေႃႈ သၢႆမႅင်ႇပၼ်ငိုၼ်း ပီႈပႃႈၼႃႈငိုၼ်း။ ယႃႇမႃးၶမ်ႈမႃးၶိုၼ်းၼႆႉ ၶမ်ႈၵေႃႈပဵၼ်ပီႈၼႃႈ သူပီႈႁဝ်းၶႃႈပဵၼ်ၵေႃႉလႂ် ၼိုင်ႈသွၼ်ပိုင်ႈၶမ်း ပီႈလဵင်ႉၶႅင်ပွင်မိုဝ်း ပီႈၼႃႈၼွႆႉယိုၵ်ႉၶိုၼ်း လၢတ်ႈမွၵ်ႇငႃႇမႅင်ႇ ဢေႃႈ ၶဝ်ၼွင်ႉပႆႇသႅင် ယွၼ်းၼႃႈလၵ်းၸူးသူႇ ဢေႃႈ ၶမ်ႈၶိုၼ်းၼႃႈ ၶုၼ်ပီႈထုၼ်းၼမ်ႉ ႁၵ်ႉၶမ်ႈသၢင်ႇၸႂ် ပီႈပေႃးတၼ်းလီလဵတ်းၼႃႈလူး ယဝ်ႉပီႈ ယဝ်ႉပီႈၼေႃႈ။ သင်ဝႃႈၼႆတႄႉ ပီႈၼႃႈႁိုဝ်ဝႃႈ ပီႈၵဝ်ၼႆႉၼႃႈ ႁၢမ်းသေၵေႃႈ ၼႃႈပူႇထႆး ပီႈႁၢမ်းသေၵေႃႈ မိူဝ်ႈၼၼ်ႉၶၢင်ႈပွင်ပီႈ ႁၢမ်းသေၵေႃႈ မိူဝ်ႈပွင်ႁိူၼ်းၼႃႈသဝ်း တူဝ်လၼ်ႇၸႂ် ပီႈၼႃႈသၢမ်ထွမ်ႇယိင်းယိင်း ဢေႃႈ ပိုၼ်းမိူင်းၸႃႇလၼ်ႇသိင်ႇၸႂ် ၶႅမ်ႉယႂ်ႇယိၼ်းၸူးၵၼ်ၼေႃႈ ၼေႃႈ။ သင်ဝႃႈၼႆ ပီႈထူၼ်ႈၼႃႈသၢင်ႇ ပီႈၸဝ်ႈၼွင်ႉဢွၼ်ႇ ပိမ်ႇယမ်ၵိဝ်ႇမဵၼ်ႈၺႃးႁၼ်ၼႃႈ သူပီႈႁဝ်းၶႃႈ ပဵၼ်ပေႃႈလဵင်ႉသထေး ပီႈၼႃႈပဵၼ်ပီႈၸီႉၶဝ်ငိုၼ်းၼႃႈ ပီႈပၼ်ယိၼ်းငိုၼ်းၼႃႈႁဝ်းၼႆႉ ၸွမ်းၼႃႈသေၸွမ်း မိူဝ်ႈပီႈသေၸွမ်း။ ၶႃႈမႃးပီႈၸဝ်ႈၼွင်ႉယိင်း ပီႈတေလၢတ်ႈၼႃႈ လူဝ်ႇမႃးၶေႃႈၵႂၢမ်းမႃး ပီႈသမ်ႉပႆႇဢဝ်လွင်ႈတၢင်းႁၵ်ႉ သူပီႈႁဝ်းၶႃႈ သမ်ႉပႆႇသႅင်ထွမ်ႇမႃး ႁဵတ်းဝႃႈ သူပီႈႁဝ်းၵေႃႈ မိူဝ်ႈၶဝ်ၼွၼ်းၵႂႃႇမႃး ၵႂႃႇၼႃႈႁိူၼ်းၼႃႈ ၼႃႈယဵၼ်ၶမ်းပီႈႁဝ်းၶဝ် ဢေႃႈ ၶမ်ႈၶိုၼ်းၼႆႉ ၼွၼ်းၼွင်ႉယိင်း ပီႈတေသမ်ႉပႃးဝႃႈ ၸႂ်ယႂ်ႇယိၼ်းမႆႈယိၼ်းၼႃႈ ငဝ်ႈၼႃႈပီႈၼႃႈ။ ပီႈၼွင်ႉပီႈပူၺ်း ၶႂ်ႈဢဝ်သွင်ၶွၼ်ႇ ၼွင်ႉသူယႃႇၼႃႇသူပီႈ ႁႂ်ႈပေႃးလႆႈမိူဝ်းသေၼႃႇသေၵွၼ်ႇ ပွင်ပႃးႁဵၼ်းသဝ်း တူဝ်လိူၼ်ၸႂ်ၵေႃႈပဵၼ်ပီႈၼႃႇ ႁဝ်းၼႃႇယိင်းပီႈပႆပွင် သင်ၸိူဝ်ႉမၼ်းတိုၵ်ႉၼွၵ်ႈ ယၢမ်းဢွၼ်ႇၶွင်သူၼၼ်ႉ ႁဝ်းၶႂ်ႈၼွၼ်းႁွမ်မိူဝ်းသူ။ သင်ဝႃႈၼႆ တေထူၼ်ႈၼႃႈသၢင်ႇပီႈသဝ်း သွင်သမ်ႉတေထိုၵ်ႈၵိုင်ႇဢႃႇတႃႇၼႃႇ ပၢၼ်ၼွင်ႉၼူၼ်းမီးမိူင်းသူၶမ်း သဵင်ၼွင်ႉၼူၼ်းၵူႈၼွၼ်းၵွၼ်ႇၼႃႇ တူဝ်ႁၢင်ႈၶိင်ႇၸႂ်ႁၢင်ႈပေႃးယွမ်းမႃး ဝႃႈမႃးလုၵ်ႈယိင်းဢႃႈ ပိူၼ်ႈၼႆၵေႃႈယိင်းၼွင်ႉႁဝ်း ၵႅင်ၶိုင်ၸၢမ်းဢိူဝ်ႈပီႈၶိုင်ဢႃႈၸၢမ်း။ ႁဝ်းဝႃႈ တေၶႃႈမႃးၵေႃႈ ပဵၼ်ပီႈၼႃႈၼႃႈယိင်းဢႃႈ ပီႈသွၼ်ယွင်ႈဢႃႈမႃး တေလႆႈပီႈၼႃႈ ႁဵတ်းဝႃႈ ၶမ်းၼူၼ်းၼႆႉ လုၵ်ႈမေးၵေႃႈ ယႂ်ႇႁႃႉ ယႂ်ႇဢႃႈ သူပီႈႁႃႉ ၶႃႈတၢႆၶွႆႈဝႃႈယႃႈ ပီႈၼႃႈ ၸွင်ႇသမ်ႉမီးႁႃႉၼေႃႈ လုၵ်ႈယိင်းဢႃႈ လုၵ်ႈၸၢႆးဢွၼ်ႇၽၢၼ်မႄႈႁဵတ်းၼၼ်ႉၼေႃႈ ၸွင်ႇသူပီႈမီးႁႃႉၼေႃႈ လုၵ်ႈယိင်း လုၵ်ႈၸၢႆးဢွၼ်ႇၽၢၼ်မႄႈႁဵတ်းၼၼ်ႉၼႃႇ ပီႈဝႃႈ ပီႈဝႃႈၼႃႇ။ သင်ဝႃႈၼႆ တေပီႈၼႃႈ သင်ၸိူဝ်ႉပီႈၵဝ်မီးသေ လုၵ်ႈလၢင်းလၢင်းလီပီႈ ၼွင်ႉပီႈတေၵဵပ်းသုၵ်ႈၵဵပ်းသီပီႈ ၶၢဝ်ႇသေမီးငၢဝ်း ဝႃႈတေတူဝ်ၵွမ်ႈသေ လွၼ်ႉသၢၵ်ႈတၢင်း ပိူၼ်ႈမႃးၼႃႈမႃးၼႃႈ ၵၼ်ယၢၼ်သႅင်ၼွင်ႉမႃး ၸႃႉလႆႈထူပ်းမႃးႁၼ်ၼႄႇ။ သင်ဝႃႈၼႆ တီႈပီႈၸၢႆးထူၼ်ႈလၢၼ်ၶမ်းၵေႃႈ ပဵၼ်ၼၼ်ႉပီႈမႃးၼေႃႈ ၼွင်ႉဢၼ်ပိမ်ႇယႃႇမႃး တေႃႇတႃႇၼႃႇယႃႇႁၼ်ၼႃႇ ၵူၼ်းၼႃႇပီႈၸၢႆး သူပီႈပဵၼ်ၵေႃႉလႆႈလႃႈၶႃႈမိူဝ်း သဵင်ၼႃႇယိင်းဢႃႈ ပီႈယွၼ်းယၵ်ႉတူၺ်း ၼႃႈတႃၵႅမ်ႈၵၢင်ႇ ဢွၼ်ႇတူဝ်ႁၢင်ႈၶိင်းလဝ်ႈ ဢေႃႈ ၼႆႉၼူၼ်းၼႃႇယိင်းဢႃႈ ပီႈယွၼ်းယၵ်ႉတူၺ်း ၼႃႈတႃၵႅမ်ႈၵၢင်ႇ ဢွၼ်ႇတူဝ်ႁၢင်ႈၶိင်းဢႃႈလဝ်ႈ။ ဢၼ်ၼႃႇ တွၼ်ႈၼူၼ်းၼွင်ႉႁဝ်း တေၶမ်းၵေႃႈ ပဵၼ်ပီႈၼႃႈ ၸွမ်းယႃႉသူ ပီႈမီးၼမ်ႉၸႂ်ၼမ်ႉၶေႃး ႁႂ်ႈၶမ်းယွၼ်းၶျေႃးၼႃႇယိင်းဢႃႈ ပီႈႁႃလိူင်ယွႆႈယႃႉ လိူၵ်ႈတူၺ်းၵေႃႈႁၵ်ႉၵေႃႈပဵင်း လႄႈပႆႁႄႉတေႃႇ ဢေႃႈ ၼႆႉမေႃမွၵ်ႇၼုမ်ႇၼေႃႈ ပေႃးဝႃႈၼွင်ႉယိင်းဢႃႈ ပီႈတႅၼ်းၼႃႇ ပီႈၶမ်းသၢင်ႇဢႃႈ ၵူဝ်ပီႈၶိုၼ်းၼႃႈ လၢတ်ႈၶိုၼ်းၼႃႈ ထႃႈ ယူႇဝႃႈၶႃႈမႃး ပီႈထုၼ်းသၢင်ႇ ၵဵဝ်ႇၵူၼ်းမေႃ ပီႈ ပီႈၼႃႈ။ သင်ဝႃႈၼႆ တီႈပီႈၼႃႈ ယႃႇပေၶီပေငဝ်ၼႃႈ ပီႈ ယႃႇပေယိင်ႈသဝ်း ၸိူဝ်းၼႃႈ ၸိူဝ်းၼႃႈ ပီႈၼႃႈ သမ်ႉမႃးၼွင်ႉဢႃႈ ပီႈၽႅဝ်ထွင်ႇ တူၵ်းမႃးမိူင်းဢၼ်ၸႂ်သဝ်း တူဝ်ၵွမ်ႈသီလၼ်ႇ ၶမ်းၵၢင် ပိူၼ်ႈၼႆႉ ပိမ်ႇထိုၵ်ႈတွၼ်ႈၼႃႈ ပၢၼ်ၵေႃႈၼူၼ်းၼူၼ်းၼႆႉ လုၵ်ႈမေးပီႈႁဝ်းၵေႃႈ ယႂ်ႇယႂ်ႇသုတ်းသုတ်းသုတ်းၼႃႈ ပၢၼ်သႂ်ယၢင်ႇငိၼ်းမႆႈငိၼ်းၼႃႈ ၽၢၼ်ၼႃႈသူ။ ၶႃႈမႃးၵေႃႈ ပဵၼ်ပီႈၼႃႈ ပေႃးဝႃႈၶႃႈမႃး လုၵ်ႈဢႃႈ မေးပီႈႁဝ်း ၶႃႈယၢၼ်ယဝ်ႉၼႆၵေႃႈ ယၢၼ်လႄႈၶႃႈမိူဝ်း သဵင်ၼွင်ႉယိင်းဢႃႈ ပီႈတေသူးတွင်း ၸွႆႈၵႂၢမ်းဝႆႉပၼ်ၼႃႈ ၵွၼ်ႇၼေႃႈ ဝိၺိၺ်ႇၼွၼ်းထိုင်ဝတ်ႉမိူင်း တွၼ်ႈပီၶွင်ဢႃႈ ဢေႃႈ ၼႆႉသဵင်ၼွင်ႉယိင်းဢႃႈ ပီႈသူးသူးတွင်းဢႃႈ ဝႆႉၵေႃႈ ၵွၼ်ႇၼေႃႈ ၵွၼ်ႇၼႆႉ တီႈၼႆႈ ၵႄႈၵျွင်းဢွၼ်ႇ မိူဝ်ႈဝႃႈ ပီၶွင်ၼႃႈ ပီၽီၶွင်။ ၶႃႈမႃး ပီႈဢႃႈ ၶၢဝ်ႇၸိုၼ်ႈယွင်ႈႁၵ်ႉလႄႈၼႃႈ တေသွၼ်လၢတ်ႈၼႃႈ တူဝ်ယႃႈၸွႆႈၸွမ်းမႃး ၶေႃႈၵႂၢမ်းၼွင်ႉၶႃႈမႃး ပီႈၵျၢင်ႉဢႃႈ ၵျၢင်ႉဢႃႈ သင်ဢႃႈ ၶုၼ်ပီႈထုၼ်းၼႆႉ တေတိုၼ်းၼမ်ထၢင်ႇဢႃႈ တေလႆႈမိူဝ်းၶဝ်ႈပွင်ၼႃႈႁိူၼ်းၼႃႈယဵၼ်သူယဝ်ႉၵွၼ်ႇၼႃႈလႄႈ ပီႈဝႃႈ ပီႈဝႃႈၼႃႈ။ သင်ဝႃႈၼႆ တီႈပီႈၸၢႆးထုၼ်းလၢၼ်ၶမ်းၵေႃႈ ပဵၼ်ပီႈၼႃႈ သင်ၸိူဝ်ႉပီႈၵဝ်မီးသေ လုၵ်ႈၶမ်းလၢင်ႉလီပီႈၼႃႈ ပီႈပွင်လူင်းဢႃႈသင်ဢႃႈ ၼွင်ႉပီႈတႅၼ်းသူးတွင်း ၸွႆႈၵႂၢမ်းဝႆႉပၼ်ပီႈႁဝ်းၼႃႈ ၸိူဝ်းႁႂ်ႈပေႃးလႆႈမီးၼမ်ႉမီးယႃႈ ပေႃးမႃးမႃးၶုၼ်ပီႈၼႃႈ ၵဵပ်းလဵင်ႉပီႈၵဵပ်းမႃးလူး ဢေႃႈ ၼႆႉၵဵပ်းမႃးလဵင်ႉ ၸွႆႈၵႂၢင်ႈဝႆႉပၼ်ၼႃႈႁိူၼ်းၼႃႈယေး ပီႈႁဝ်းၶႃႈ ၶုၼ်ပီႈၼႃႈ သင်ၸိူဝ်ႉၶမ်းလူင်မီး ပီႈႁဝ်းၶႃႈ တိင်ႇၽၢတ်ႇၼႃႈ ယၢမ်းယဝ်ႉၼႆၵေႃႈ ၶမ်းမႃး ပီႈယႃႇပေႁႂ်ႈငိၼ်းသုၵ်းငိၼ်းၼႃႈ မႆႈမဵဝ်းလႄႈ သင်ယႃႇငိၼ်းၼႃႈ သုၵ်းငိၼ်း မႆႈမဵဝ်းလႄႈ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆတႄႉ ပီႈၼႃႈႁၵ်ႉၼႃႈၵေႃႈ ႁၵ်ႉၵၼ်ႁိုင်ႁိုင်ဢႃႈ ပီႈၼမ်ႉထိုင်သုတ်းၼႃႈ သူသုတ်းၼႃႈ ပႃႇၼႃႈလႃႈလႃႈပီႈ မိူဝ်ႈၼႆႉၼွင်ႉပီႈတႄႉၼႃႈ သဵၼ်ႈၼႃႈသႃႇၶိုၼ်ႈၼႃႈၽွႆး တူဝ်ၵေႃႈမႃးလူင်းၸွႆႈပီႈၼႃႈ ၶူင်တူၼ်ႈၶေႃး ပီႈၼႆႉၵေႃႈ ၶႃႈမႃးသင်ႇဢႃႈ ၼႃႈဝၼ်းပၢင်သၢႆ ပီႈပီႈဝၼ်းမဵဝ်းႁႃႉလႄႈ ၼႃႈၼေႃႈ ပီႈၼေႃႈ။ ၶႃႈမႃးပီႈထူၼ်ႈသၢင်ႇၸၢႆးၵေႃႈ ပီႈၼႃႈ ပီႈၼႃႈ သႃႇယႃႇငိၼ်းမႆႈငိၼ်းၼႃႈၵၢင်ဢႃႈ ၼႃႈယႃႇတူၼ်ႈၸႂ်တူၼ်ႈၶေႃးၼႃႈ ၶမ်းၵေႃႈပဵၼ်ပီႈၼႃႈ ပေႃးဝႃႈၶုၼ်ပီႈႁဝ်းၶႃႈ တေသင်ႇဢၼ်ၶႂ်ႈပွင်ၼႃႈႁိူၼ်းၼႃႈယေး ႁႃႉထႅင်ႈထႅင်ႈၶမ်းလုၵ်ႈမေး ဝႃႈၼႆၵေႃႈ ႁႃလိူၵ်ႈယွႆႈ ၵေႃႈၼေႃႈ လိူၵ်ႈတူၺ်းႁႃလႄႈ ၶမ်းသၢင်ႇၼႃႈၼႆႉပွႆး။ သႃႇယႃႇၵေႃႈ ႁႃပဵၼ်ပီႈၼႃႈတႄႉၼေႃႈ ပီႈသၢဝ်ယွၼ်းသူးတေႃႇသႂ်ႇၵႂၢင်ႈဢႃႈ ဝႆႉပၼ်ပီႈႁဝ်းမိူဝ်ႈတူၺ်းၼႆႉ ၶမ်းၵေႃႈပဵၼ်ပီႈၼႃႈ ၸိုင်ႁႂ်ႈပေႃးလႆႈမိူၼ်တူၼ်ႈၸႂ်တူၼ်ႈၶေႃး သၽေႃးပီႈမွင်းဢယၢင်ႇလူဝ်ႇ ၼႂ်းတူၼ်ႈၸႂ်တူၼ်ႈၶေႃးၵူႈ ၶုၼ်ပီႈႁဝ်းၶႃႈမွင်း ၸိုင်ႁႂ်ႈၵေႃႈၸိုင်ႁႂ်ႈၸႂ်လႆႈတဵမ်ထူၼ်ႈပဵင်း သႂ်ႇ ႁႃၵေႃႈႁၵ်ႉၼႃႈၵေႃႈပဵင်း ၵေႃႈၸိုင်ႁႂ်ႈပေႃးလႆႈမိူဝ်ႈပဵင်းၶၢင်ႈ ၶမ်းလေႃးၼႄႇ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆတႄႉ ထူၼ်ႈသၢင်ႇၸၢႆးၵေႃႈ ပဵၼ်ပီႈၼႃႈ ပေႃးလႆႈမိူၼ်သေၵၢင်ဢႃႈ သႂ်ႇပီႈၶဝ်မွင်းထိုင်ၼႃႈပီႈၼႃႈ လုၵ်ႈမဵၼ်ၶမ်းပီႈယႃႇၼႃႈ ႁိုင်မိူဝ်ႈၵႆဢႃႈလႃႈ ပီႈမိူဝ်းၽႅဝ်မိူင်းၶုၼ်သိၵျႃး ၽူၼ်းၶဝ်ပီႈသႃႇယႃႇ ပီႈဝုၼ်းမဵဝ်းႁေႃလႄႈ ယဝ်ႉၼေႃႈ ပီႈၼေႃႈ။ သင်ဝႃႈၼႆတႄႉ ၶႃႈမႃးသၢင်ႈပီႈၼႃႈ ၼႂ်းတူၼ်ႈၸႂ်တူၼ်ႈၶေႃး ပီႈယႃႇၽူႈ မဵဝ်းၵေႃႈလွင်ႈလၢႆလႄႈ သႂ်ႇပီႈႁဝ်းၶႃႈ မွင်းႁႂ်ႈပေႃးလႆႈပဵၼ်ၼႃႈႁိူၼ်းၼႃႈယေး ထႅင်ႈၼႆၵေႃႈ ၸိုင်ႁႂ်ႈၸဵဝ်းတေႃႇၸဵဝ်း ထူပ်းမၼ်းၺႃးၼႃႈပီႈမၢၼ်ႈၼႆႉ။ ၶႃႈမႃးယွတ်ႈၼႃႈၽြႃး ပီႈၸၢႆးလႃႈၼေႃႈ သႅင်ၼႃႈယိင်းဢႃႈ ပီႈသူၺ်ႇပၼ်ပီႈႁဝ်းၶႃႈ ၸဵမ်ၼႃႈႁိူၼ်းၼႃႈယေး ပီႈၼႃႈ ၸဵမ်ၼႃႈႁိူၼ်းၼႃႈယေး ပီႈႁဝ်းၶႃႈ ၸဵမ်လုၵ်ႈလၢင်းပီႈႁဝ်းၶႃႈ ၸိုင်ႁႂ်ႈမီးၼႃႈမီးယႂ်ႇ ပေႃးမႂ်ႇမိူၼ်ၸၢႆး ပီႈၼႃႈ လိူၵ်ႈယွႆႈလႄႈ ၸိုင်ႁႂ်ႈၺႃးၽူႈယိင်းလီ ႁႃလိူၵ်ႈယွႆႈ ႁႃလိူၵ်ႈတူၺ်းလႄႈ ၶမ်းသၢင်ႇဢႃႈ ၸိုင်ႁႂ်ႈၺႃးၽူႈယိင်းလီ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆတႄႉ ႁႂ်ႈပေႃးလႆႈမိူၼ်ၼႃႈသေ ၶေႃႈၵႂၢမ်းၼူၼ်းၶမ်း ၼွင်ႉပီႈသူးပၼ်ၼႃႈပီႈၼႃႈ ၼွင်ႉၵေႃႈယႃႇမႃးႁၼ်မိူင်းသူၸၢႆးသဝ်း ဝႃႈတီႈတူဝ်ၵူမ်ႈၸႂ်လမ်ၶမ်း ၵေႃႈပဵၼ်ပီႈၼႃႈ ဝႃႈပဵၼ်မၢႆလိူင် ပိူၼ်ႈပွႆႇၽႃႇယႃႇၶႃႈၼႃႈ ယၢၼ်ယဝ်ႉၸႂ် ပီႈႁဝ်းယႃႇၵင်ႇဝူၼ်ႉလႆႈလႄႈ ဢေႃႈ ၼႆႉပဵၼ်ၽၢတ်ႇယၢၼ်ယဝ်ႉၸႂ် ယႃႇၵင်ႇဝူၼ်ႉလႆႈလႄႈၼႃႈၼေႃႈ ပီႈၼေႃႈ။ သင်ဝႃႈၼႆတႄႉ ပီႈၸဝ်ႈ တေဝၼ်းမိူဝ်ႈၼႆႉၵႂႃႇၼႃႈ တေၼႃႈၵႃႈထႅင်ႈၶၢဝ်းၵႃႈယႃႈ ၼႃႈယႃႈၵေႃႈ ၶမ်းပီႈထူၼ်ႈၼႄႇ ၸိုင်ႁႂ်ႈပေႃးလႆႈမိူၼ်တူၼ်ႈၸႂ်တူၼ်ႈၶေႃး ယွတ်ႈၶဵဝ်ပီႈႁဝ်းၶႃႈ ၸိုင်ႁႂ်ႈပေႃးလႆႈမိူၼ်တူၼ်ႈၸႂ်တူၼ်ႈၶေႃး ယွတ်ႈၶဵဝ်ပီႈမွင်း ႁႂ်ႈပေႃးလႆႈမီးၵေႃႈၶႃႈ လၢဝ်ပွင် ၶိုၼ်ႈၵျွင်းလႆႈလွင်ႈ လူဝ်ႇပွင်သႃႇထုၼႃႈ ပီႈသႃႇထု။ သႃႇယႃႇ ၶေႃႈၵႂၢမ်းမႃး ၼွင်ႉၶမ်းပီႈႁဝ်း ယၼ်ၼႃႈ သူပီႈထူၼ်ႈၼႃႈ ပီႈႁဝ်းၶႃႈ ၸိုင်ႁႂ်ႈပေႃးလႆႈမိူၼ်တူၼ်ႈၸႂ်တူၼ်ႈၶေႃး ယွတ်ႈၶဵဝ်ပီႈမွင်း ဢႃႇယုသေႇသေႇ ၵၢၼ်ၼႃႈႁိူၼ်းၼႃႈယေး ပီႈႁဝ်းၶႃႈ ၸိုင်ႁႃၸိုင်တေ တဵမ်ထူၼ်ႈၼႂ်းၵႃႈဢူၵ်းၼႃႈၸႂ် ၵၢၼ်ၼႃႈႁိူၼ်းၼႃႈယေး ပီႈႁဝ်း ၸိုင်ဢသိင်ႇပေႇ တဵမ်ဝႆႉၼႆၵႃႈႁိုဝ် ၸႂ်ၼႃႈပီႈၼႃႈ ပီႈၼႃႈ။ သင်ဝႃႈၼႆတႄႉ ပီႈၸၢႆးထုၼ်းလၢၼ်ႉၶမ်းၵေႃႈ ပဵၼ်ပီႈၼႃႈ ၼွင်ႉပီႈတဵၼ်းသူပၼ်လႆႈ ဢၼႃႇပေႃးၸီႇပီႈၼႃႈ ပေႃးဝႃႈပွႆးၸဝ်ႈပၢင်ႇၼႆႉ ဝႃႈယႂ်ႇ ပေႃးလႆႈမီးလုၵ်ႈမီးမေးၼႃႈ ၶမ်းမႃးသင်ဢႃႈ ပေႃးဝႃႈႁဵတ်းထႅင်ႈပွႆးၵေႃႈပွႆး ၵူႈပဵၼ်မီးလိုမ်းလူင်ၼၢင်း ၼွင်ႉမိူင်းသူၶမ်းမႃးသူၼႃႈၼေႃႈ ပီႈၼွင်ႉ။ သင်ဝႃႈၼႆတႄႉ ထူဝ်းၼႃႈသင်ပီႈသဝ်း ၼွင်ႉဢႃႇၼႃႇ ပိမ်ႇထဵၵ်ႈမိူဝ်ႈၶႃႈမႃး ပဵၼ်ၼၵေႃႈလႅင်ၵဵၵ်ႈယႃႇၼႃႇလူႇ ၼႃႇယႃႇၵေႃႈၶႃႈမိူဝ်ႈ သဵင်ၼေႃႈယိင်းဢႃႈ ပီႈယွၼ်းႁႂ်ႈပေႃးလႆႈပဵၼ်ၼၵေႃႈၼႃႇ မီးမေႃႁွင်ႉၵႂၢမ်းလႆႈမႃး ၶဝ်ႈပွႆးၵေႃႈပွႆးၵူႈၶမ်ႈမႃး သင်မိူင်းထုင်ႉသူသဝ်း ၵႃႈပီႈသူသဝ်း။ ၶမ်းမႃးႁၢင်ႈဢႃႈ လီႁၢင်ႈလဝ်ႈ ၼွင်ႉႁဝ်းၵေႃႈယွၼ်းၼႃႈ လၢတ်ႈၼႄလၢတ်ႈၼႃႈတူဝ်ယႃႈ ပီႈၼႃႈၸမ်ၸွႆႈၸွမ်းၶေႃႈၵႂၢမ်း မၼ်းၼွင်ႉၵျၢင်ႉဢႃႈ ၵျၢင်ႉဢႃႈ ၶႂၢင်ပိူၼ်ႈၼူၼ်းၼွႆႉယိင်းဢႃႈ ပီႈႁႃၸႃႉၽိုၵ်းဢႃႈ သွၼ်ဢႃႈ သဵင်ၼွႆႉယိင်းဢႃႈ ပီႈႁႃၸႃႉၽိုၵ်းဢႃႈ သွၼ်ၼႆႉ ပီႈဝႃႈ ပီႈဝႃႈၼႃႈ။ သင်ဝႃႈၼႆတႄႉ ပီႈဢၼႃႇတဵမ်တီႈၵိၼ်ၼႃႈတႃၼႃႈသဝ်းၼႃႈ ပီႈဢၼႃႇတဵမ်မႃးၼႃႈလင်လီ ႁိူၼ်းၼႃႈလဝ်ႈၸႂ်သဝ်းဢၢင်ႈၵိုတ်းၼႃႈ ပီႈဢၼႃႇၸဵမ်ၼႃႈႁိူၼ်းၼႃႈယေး ပီႈဢၼႃႇၼေႃႈ ဢႃႇသဵင်ႇဢႃႇပီႈဢႃႇ ဝၢင်းပီႈလီ တဵမ်ၼႃႈႁိူၼ်းၼႃႈယေး လုၵ်ႈလၢင်း ပီႈၸိုင်ႁႂ်ႈပေႃးလႆႈလၵ်ႉငႃးလႅမ်ၼႃႈၼေႃႈ ပီႈဢႃႇၼေႃႈ။ သင်ဝႃႈၼႆ တီႈၼိူဝ်ၶႃႈမွၼ်ႇၼေႃႈ ယိင်းပီႈမီးၶေႃႈသူမ်ႈ ၶေႃႈၵႂၢမ်းၸွမ်းၸွႆႈၸွမ်းမႃးထႅမ်မႃး ၶူၼ်ၼႃႈပီႈထူၼ်ႈၼႆႉ ၸိုင်ဢီႈၼၼ်ႉၼႃႇ ၼႃႈႁိူၼ်းၼႃႈယေး ပီႈၼႃႈၸဵမ်ၼႃႈႁိူၼ်းၼႃႈယေး ပီႈတႄႉၸဵမ်တီႈႁႆႈတီႈၼႃး တီႈလူတ်ႉၼႃႈတီႈၵႃး ပီႈၸိုင်ႁႂ်ႈတဵင်ႈငႃး ၶႃႈယၢၼ်ၽေးၼႃႈ ပီႈယၢၼ်ၽေး။ ၶႃႈမႃးၼွင်ႉဢႃႈ ဢီႈပီႈသူႇဢေႇပၼ်ပီႈႁဝ်းၶႃႈ ၸိုင်ႁႂ်ႈပေႃးလႆႈမိူၼ်တူၼ်ႈၸႂ်တူဝ်ၼႃႈၶေႃး ယွၼ်းၶႅပ်းပီႈႁဝ်းၶႃႈမွင်ဝႆႉသေသေ ဝၢင်းပႃႇလိၶႃႈမႃး ပီႈၼၼ်ႉၼွၼ်းၼႃႈႁိူၼ်းၼႃႈယဵၼ်ၸႂ် ၸိုၼ်ႈၵတ်းၼႃႈယဵၼ်ၼႃႈ တၢင်းလွတ်ႈၼႃႈၽေးၶဵၼ်ၼႃႈ ပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆတႄႉ ပီႈၸၢႆးသုၼ်ႇလၢၼ်ႉၶမ်းၵေႃႈ ပဵၼ်ပီႈၼႃႈ ဢၢႆႈၽူႈလႆႈမုၼ်သေၵႃႈငႃႈ သႂ်ႇပျေႃႇၶဝ်မွင်းဢႃႈ တႄႉၶႃႈၼႃႈ ၼွင်ႉပီႈတႄႉၶႃႈၼႃႈ သဵင်ၵေႃႈမႃးတႄႉ ယႂ်ႇယႂ်ႇၶမ်ၸႂ် ပီႈၼၼ်ႉၼေႃႈ ၼွင်ႉဢၼ်ပိမ်ႇလႆႈမိူဝ်ႈပဵင်းဢႃႈ ႁၵ်ႉၵႂႃႇၼွင်ႉပႆသဵင်ၸၼ် ၵေႃႈလၢတ်ႈတၢင်းဢႃႈသူ ႁၵ်ႉၵႂႃႇၼွင်ႉပႆသဵင်ၸၼ် ၵေႃႈၵဵၵ်ႈဢႅတ်ႇၼႃႈလူၺ်ႈ။ ၼႆႉၶႃႈမႃးၵေႃႈ ပဵၼ်ပီႈၼႃႈ သင်ၸိူဝ်ႉမႃးၼႃႈထိုင်ဢႃႈ ႁဝ်းၵဵၵ်ႈသူယႃႇႁဝ်းလႆႈၶႃႈမိူဝ်း ၸိုင်ဢၢႆႈၽူႈလႆႈမိူဝ်း ၶဝ်ႈပွင်ၼႃႈႁိူၼ်းၼႃႈယေး ပီႈၼႃႈယွၼ်းႁႂ်ႈပေႃးလႆႈပဵၼ်လုၵ်ႈၼႄလုၵ်ႈမေးၵေႃႈ မႂ်ႇၸႂ်ႁၵ်ႉၼႃႈႁႅင်း ပီႈၼႃႈႁႅင်း။ ၶႃႈမႃးပီႈဢႃႈ ၸဝ်ႈယဝ်ႉဝႃႈ ႁိုဝ်ၵဵၵ်ႈဢႃႈ ၶမ်းမဵတ်ႉတႄႉ သၢတ်ႇသႅင်ဢႃႈ ထုင်ႉမိူင်းသူမႃးပျေႃႇ မွၵ်ႈၼုမ်ႇၼေႃႈ သူပီႈၵဝ်တႆးၵဝ်ၼႆႉ ပေႃးဝႃႈၶုၼ်ပီႈမိူဝ်းသွင်သဝ်း တီႈမိူင်းသူၶမ်းမႃးတီႈၶမ်းသၢင်ႇဢႃႈ ၵူႈပီႈဢိုပ်းမႃး ၶဝ်ဢိုပ်းမႃးၵႄႈပီႈ ပီႈၼေႃႈ။ သင်ဝႃႈၼႆတႄႉ ၶမ်းသၢင်ႇသႂ်ၵေႃႈ ပဵၼ်ပီႈၼႃႈ လွင်ႈပီႈတႄႉလႃႈၼႃႈ ၼႄၼမ်ၼမ် ပီႈပဵၼ်ၼၼ်ႉၶႃႈမႃး သႂ်ၼိူဝ်ၼႃႈၶမ်းၼႃႈပီႈၼႃႈ လွင်ႈပီႈတႄႉသူပၼ်သႂ်ၵေႃႈ လႆႈၵမ်းလႆႈၵမ်းမႃး ၼိူဝ်ၼႃႈၶမ်းပီႈသူၺ်ႇပၼ်ပီႈႁဝ်းၶႃႈ ၸိုင်ႁႂ်ႈဢွင်ႇဢႃႈ ၸိၵ်းလၢႆး ၵေႃႈၼေႃႈ ၵေႃႈၸိုင်ဢီႈပေႃးလႆႈမၼ်း ဢွင်ႇထိုင်ၸိၵ်းၼႃႈ ပီႈထိုင်ၸိၵ်း ၶႃႈမႃးပီႈ ၸဝ်ႈသႅင်ၼွႆႉယိင်း ပီႈသုင်လၢတ်ႈၼႃႈၽႆး ပီႈမိူဝ်ႈပွႆးသႃႇ ၶႃႈမႃးလႆႈတူပ်းမႃးတေႃႇ ပျေႃႇဝႃႈပျေႃႇပွႆး ဝၼ်းတႃႇလႄႇသၢႆ သင်ဝၢင်း ထၢင်ႇ ႁႃတီႈသေတီႈၼိမ်မီး တီႈမၼ်းၼႃႇသင် ယဝ်ႉပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆ ပီႈ ပီႈဢၼ်ၼၼ်ႉၼေႃႈ ပဵၼ်သူတွင်း ပီႈမႃးပၼ်သူလီလီၼႃႈ ပီႈၼႃႈ။ ဢၢႆႈသဵင်မႃးၸဵဝ်းလီထူမ်ႁၼ် ပီႈပၼ်သၼ်ႇၼႆႉ ယဝ်ႉလႃႈမႃး ၵွၼ်ႇသႂ်ႇၶမ်းယင်းၶိုၼ်းၼႃႈ ပီႈၼႃႈ။ ပီႈႁႃငိုၼ်းသဵဝ်ႈထူဝ်း ၵေႃႈၼေႃႈ ဢၵျူဝ်း ပီႈဢဝ်ၶႃႈ သူမင်ႇၵလႃႇ သူပီႈႁဝ်းၶႃႈ မွင်းသႂ်ႇၵေႃႈ ၶႃႈမိူဝ်ႈၸိုင် ဢၢႆႈသဵဝ်ႈ သဵဝ်ႈလႆႈသဵဝ်ႈမႃးၼႃႈၼေႃႈ ပီႈၼေႃႈ။ သင်ဝႃႈၼႆ တီႈၼွၼ်းၶမ်ႈၼွင်ႉယိင်း ပီႈသူၽၢၵ်ႇမႃးငႃး ၵႃႈပၼ်လႆႈတဵမ်ၼီႈၼေႃႈ ၼႃႈငၢၼ်းၼႃႈၵၢၼ်ၼႃႈ တေမႃးတီႈသူၼ် တီႈၼႃး တီႈလူတ်ႉတီႈၵႃး ပီႈၼႃႈႁႅၼ်းတႅၵ်ႇဢူဝ်ႇတႅၵ်ႇဝႃႈ ပီႈၼႆႉၵေႃႈ ၸင်ႇႁႂ်ႈပေႃးယၢၼ်ၽေးၼႃႈ ပီႈယၢၼ်ၽေး။ ၶႃႈမႃးၼွင်ႉဢၢႆႈ ပီႈသူဝႆႉပၼ်ပီႈႁဝ်းၶႃႈ ႁႃလုၵ်ႈမေးၵေႃႈ ၶႃႈမႃးပီႈၼႃႈ ႁႃလုၵ်ႈယွႆႈလုၵ်ႈတူၺ်းလႄႈ ၶႃႈမႃးပီႈၼႃႈ ဢေႃႈ ၵႂႃႇပၼ်ၽႅၼ်ႇၽွင်ႈ လႆႈၶိုၼ်ႈလႆႈလူင်း ဢၼ်ၼႆႉ ၸဵဝ်းႁူပ်ႉၺႃးတေႃႇ မွၵ်ႈၼုမ်ႇၼေႃႈ ႁႃလုၵ်ႈတူၺ်းလႄႈ ၸင်ႇလႆႈပေႃးလႆႈထူပ်းတေႃႇ ႁႃၵေႃႈႁၵ်ႉငႃႉၵေႃႈ ပဵင်းယၢမ်းမႃးၶမ်ႈယၢမ်းမႃးၼႆ ဢေႃႈ ၼႆႉႁႃႁၵ်ႉပဵင်းလႅင် ၵေႃႈၼႃႈၶမ်ႈၵွပ်ႈမႃးၼႆ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆ ပီႈ ပီႈဢၼ်ၼၼ်ႉၼႃႇ ပီႈသူပၼ်ၼႃႈ ပီႈၼႃႈ ဢၢႆႈၽူႈလႆႈသဵဝ်ႈႁၼ်ၼႃႈ ထူဝ်းမႃးၺႃးပီႈ ဢၢႆႈၽူႈလႆႈမိူဝ်းလႆႈသူမ်ႈႁၼ်ၼႃႈ ထူဝ်းမႃးၺႃး ၵေႃႈၼႃႈ ၸဝ်ႈလုၵ်ႈၸဝ်ႈၵႃႈ ၵူႈတႃႇသေႇ ဝႃႈငႃႈသမ်ႉပဵၼ်ၼႃႈ မေႃႁၵ်ႉပဵၼ်ၼႃႈ ႁိူၼ်းၼႃႈ ယဵတ်ႈတေႃႇသုတ်း သုတ်း သုတ်းၼႃႈ ပႃႈၼႃႈ ပေႃးဝႃႈၶုၼ်ပီႈႁဝ်း တင်းႁဝ်း တေသႂ်ႇတိင်ႇပိူင်ၵႃႈ ယၢၼ်ယဝ်ႉၼေႃႈ သူၼေႃႈႁႃႉ။ ၶႃႈမႃးၵေႃႈ ပဵၼ်ပီႈဢၼၼ်ႇၼေႃႈ ယိင်းဢႃႈ ပီႈသူဝႆႉပၼ်ပီႈႁဝ်းၶႃႈ ၸဵမ်ၼႃႈၵၢၼ်ၼႃႈႁိူၼ်းၼႃႈယေး ပီႈၼႃႈၸိုင် ဢၢႆႈၽူႈလႆႈမိူဝ်းလႆႈ ၶိုၼ်းၼႃႈၵေႃႈၼေႃႈ ၼႆႉၶႃႈမႃး ပီႈၶပ်ႉတမ်ႁႃ ယူႇၼႂ်းၶုၼ်ထူင်ထွင်ၼႃႈ ပီႈထွင်ထွင်။ ၶႃႈမႃးၼွင်ႉဢႃႈ ယိင်းဢႃႈ ပီႈသူသူ တွင်းဝႆႉပၼ်ပီႈထူၼ်ႈၼႃႈၶႃႈၼေႃႈ။ ၸိုင်ဢၢႆႈပေႃးလႆႈၼေႃႈ ၼႆႉမိူၼ်တူၼ်ႈၸႂ်တူၼ်ႈၶေႃး ယွတ်ႈၶႅဝ်ပီႈဢႃႈ ၶႃႈမွင်းယူႇသေႇသေႇ ဢေႃႈ ပီႈၼႃႈၽွင်ပီႈဢႃႈ ၶႃႈဝႃႈငႃႈလႄႈ ႁဵတ်းၼႃႈၵၢၼ်ၼႃႈငၢၼ်းၵေႃႈ ၶမ်လူမီးဢေႃႈၼႃႈ ၽုင်ၶဝ်ႈၽၵ်းမွင်း ပႂ်ႉတၢင်းငႃႈသူၼႃႈ ပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆ တီႈပီႈၼႃႈၼွင်ႉ ပီႈသူတွင်း ပီႈၽွင်ႈ ဢၼ်ငႃႈၶိုၼ်ႈငႃႈၼၼ်ႉယဝ်ႉ ပီႈၼႃႈ ၼွင်ႉပီႈမႃးထႅဝ် ပွႆးသူၶိုၼ်းၼႃႈ ၶိုၼ်းၼႃႈ ပီႈၵေႃႈ ပေႃးလႆႈပဵၼ်သေ သထေးမီးငိုၼ်း ဢွင်ႇဢႃႈ ပီႈလီ ဢွင်ႇတႃႇသေႇ ၸဵမ်ၼႃႈႁိူၼ်းၼႃႈယေး ႁႂ်ႈပေႃးလွတ်ႈၽေး တီႈလုၵ်ႈတီႈလၢင်း ၵေႃႈၼႃႈဝၼ်းတၢင်း တီႈႁိူၼ်းတီႈယဵၼ်သႂ် ပီႈၽွင်ႈမွႆးလပ်းမႃး တႃႇၼၼ်ႉၼေႃႈ ပီႈၼေႃႈႁႃႉ။ သင်ဝႃႈၼႆ တီႈၶႃႈမႃးသၢင်ႈဢႃႈ ပီႈၼႃႈ ၼႆဝႃႈသူ ပီႈပေႃးလႆႈပဵၼ် မႆႉၶမ်ႈၼွၼ်းၼွၵ်ႈတႃမႃးၽႃႇ ၼႆႁႃႉ ၶႃႈမႃးပီႈႁဝ်းၶႃႈၼေႃႈ လိၵ်ႈၸၢႆးႁႃႉ သႃႇမႃႇတႅမ်ႈပၼ်ၼၢင်းၼေႃႈ ပီႈပႃႈၼႃႈၼၢင်း။ ၶႃႈမႃးၵေႃႈႁႃ ပဵၼ်ပီႈၼႃႈသူ ၵဵဝ်ႇၶမ်းၼွင်ႉၼၢင်းဢႃႈ ၵေႃႈႁႂ်ႈလၢတ်ႈၶမ်းဢေႃႈ တီႈဝႃႈၸႃႉႁႂ်ႈၶမ်းၼွင်ႉယိင်းဢႃႈ ပီႈႁႃလိူင်ႈယွႆႈဢႃႈ လိူၵ်ႈဢဝ်တူၺ်းလႄႈ ၶႃႈမႃး ပီႈပႆ ၸႂ်ႁၢၵ်ႇတေႃႇ မွၵ်ႇၼုမ်ႇၼေႃႈ ၶုၼ်ပီႈၼႃႈ ၸွင်ႇၽွမ်ႉၸွင်ႇၵိုင်ႇၸွင်ႇတၢၼ်ႇ ႁိုဝ်လႃႇ ပေႃးဝႃႈၼွင်ႉၼူၼ်းၶႃႈမႃး ၼွင်ႉတႅၼ်းၼႃႈတႃငႃး ဢေႃႈ ပီႈၸွင်ႇမၼ်ႈၸွင်ႇၵႃႈၼႃႈ ပၼ်ၼွင်ႉၼူၼ်းမိူဝ်း ၶဝ်တႅၼ်းၼႃႈတႃငႄႈ ပီႈဝႃႈ ပီႈဝႃႈၼႃႈ။ သင်ဝႃႈၼႆတႄႉ ပီႈဢၼ်ၼႃႈသင်ၸိူဝ်းၼၼ်ႉ ပီႈႁၵ်ႉသူလူင်လူင်လၢင်လၢင် ပီႈမိူဝ်းၵၢင်မိူဝ်းၵူၼ်းၼႃႈ ပီႈတႅမ်ႈပႃႇၼႃႈသူငိုၼ်းၼွၼ်းၶမ်းႁင်းမႃး မိူဝ်ႈၼႆႉၼွင်ႉပီႈၸဵမ်ၸၢႆး ယႃႇၶမ်းမႃးၵႂႃႇပီႈၼွၼ်း ၼႂ်းသႅင်ၼွင်ႉယိင်း ပီႈၵူဝ်ဢမ်ႇထိုၵ်ႉၵႄႈငႃႈတႃၼႃႈ ပၢၼ်ၼွင်ႉယိင်း ပီႈမိူဝ်းၶဝ်ႈၼႃႈၼႃႈႁွမ်ယူႇသူ။ သင်ဝႃႈၼႆ တီႈၼူၼ်းၶမ်းၼွင်ႉယိင်း ပီႈႁဝ်းၶႃႈၼႆႉ တီႈၼူၼ်းၼႆႉ သဝ်းတုင်းမိူင်း သူၶမ်းၼႃႈမီးယႃႈ လမ်းပႃးမိူင်းၵေႃႈၼေႃႈ ႁင်းၶမ်းၸၢႆးပီႈမႃးႁဵင် ထိုင်ႁွတ်ႈပွႆးၼႆႉ ၶမ်းၵေႃႈပဵၼ်ပီႈၼႃႈ မီးၸဝ်ႈတႃႇၼႃႈမိူင်းၼႆႉၼေႃႈ ၼႆႉၵပ်းမႃး သိုပ်ႇၽူႈႁဝ်းၼွင်ႉႁဝ်းမႃး။ ၶမ်းမႃးယွတ်ႈၼႃႈၽႃႉၵေႃႈ ပဵၼ်ပီႈၼႃႈ မီးထႅင်ႈမႃးၼႃႈ ပီႈၸၢႆးမျၢတ်ႈဢူးမျၢတ်ႈၼႃႈ ဢေး ပီႈႁဝ်းၶႃႈ မိူဝ်ႈႁဝ်းၼွင်ႉယိင်းပီႈမႃး မူၼ်ႈမႃးႁႃပျေႃႇ ၼႆလႄႈၼေႃႈ မွၵ်ႇၼုမ်ႇၼေႃႈ မႆႉၶမ်းမိူဝ်ႈၼႃႈ လႆႈထူပ်းမႃးသူ ဢေႃႈ ၼႆႉၶမ်းၼႃႈ မႆႉၶမ်းမိူဝ်ႈၼႆႉ ႁဝ်းလႆႈထူပ်းမႃးသူ ၶမ်းၼႆႉ ၶမ်းၼႆႉၼေႃႈ။ သင်ဝႃႈၼႆတႄႉ ပီႈၸၢႆးထုၼ်းလၢၼ်ႉၶမ်းၵေႃႈ ပဵၼ်ပီႈၼႃႈ ၼွင်ႉပီႈၵေႃႈ ယၢဝ်းလႅပ်ႈၼႃႇၼႃႇ ပီႈလၢတ်ႈၵႂႃႇတၢၼ်ႇတၢၼ်ႇယႃႇယႃႇၵၼ်ၼႃႇ ၼိုင်ႈၵွၼ်ႇၼႃႇပီႈၼႃႇ သမ်ႉမႃးၼွင်ႉပီႈလၢတ်ႈၵႂႃႇၼမ်မႃးၼမ်ႁႅင်းႁႅင်း ပီႈၼႃႈၵူႈဢမ်ႇထိုၵ်ႇပႃႇၼႃႇသၢႆယိင်း သဵင်ၼွင်ႉယိင်းၶႃႈ လႆႈမိူဝ်းႁူမ်ႈပွင်ၽေႃႇ ပွင်ၼႃႈႁိူၼ်းၼႃႈယိၼ်းၸႂ် ၵေႃႈၸွမ်းၼႃႈလဵၼ်ႈၼႃႈလူႇ ၸွမ်းသူးတွင်းမႅင်ၶမ်းမႃး ပီႈၸၢႆးသူၵၼ်ၼေႃႈႁႃႉ။ ၶႃႈမႃးၵေႃႈ ပဵၼ်ပီႈၼႃႈၼေႃႈ လဵၵ်ႉငႃးလၢႆး ပီႈႁဝ်းတႅမ်ႈပၼ်ၼွင်ႉမႃးၼႆႉ ပီႈသႅင်ၼွင်ႉယိင်း ပီႈလဵဝ်လူမုင်ႈတူၺ်းယဝ်ႉ ၶမ်းၵေႃႈပဵၼ်ပီႈၼႃႈ ႁိုဝ်ဝႃႈပဵၼ်မႆႉၶႃႈမႃး ထိုင်မိူဝ်ႈတွၼ်ႈတၵ်းလႄႈ သႂ်ႇယိၼ်းပၼ်ငိုၼ်းၼႆႉ ပီႈပၼ်ငိုၼ်း။ ယၢမ်းမႃးၶႃႈမႃးၶိုၼ်းၼႃႈၼႆႉ ၸႂ်ၵေႃႈပဵၼ်ပီႈၼႃႈၼေႃႈ ၼႃႈယိင်းၵေႃႈ သူမ်ႈမႃးသူမ်ႈယႃႈၶႃႈမႃး ပီႈၼႃႈပၼ်ယိၼ်းငိုၼ်းၼႃႈ ၼွင်ႉမၢၼ်ႈၼႃႈမႃးၼႃႈ ယူႇသမ်ႉၵိုင်ႇတႃႇၼႃႈ ၼွင်ႉၼွင်ႉမႄႈႁွမ်မႃး ဢေႃႈ ၼႆႉသႅင်ၼွင်ႉမွင်းပႆထူမ်တေႃႇ ၶုၼ်မႆႉၶမ်းၸႂ် ပီႈပေႃႈယွမ်းယဝ်ႉပီႈ ယဝ်ႉပီႈၼႃႈ။ သင်ဝႃႈၼႆတႄႉ တၢၼ်ႇတၢၼ်ႇယႃႇယႃႇၵၼ်ၼႆ ၼိုင်ႈၼႃႈထုၼ်းသင်ၸႂ်ၵေႃႈ ပဵၼ်ပီႈၼႃႈ ပီႈႁၼ်သေၼႆႉ သႂ်ႇၼႆႉၶေႃႈၼၼ်ႉၼေႃႈ ယွတ်ႈၶႅဝ်ဢၼ်ၸွင်ႇယႃႇ ပေႃးမႃးမၢၼ်ႇသႅင် ၼွင်ႉႁဝ်းတီႈႁိုၼ်းဝႃႈ မႃးထၢင်ႇတေလႆႈမိူဝ်း ၶဝ်ပဵၼ်ၵေႃႉၶႅပ်းၶၢင်ႈတၢမ်မႃး ၸႂ်ၼေႃႈပီႈၼေႃႈ။ သင်ဝႃႈၼႆတႄႉ ၶႃႈမႃးသၢင်ႈ ပီႈၼႃႈ ပေႃးဝႃႈမိူင်းၽႃႈလႅင်းယဝ်ႉ သီၶႅင်သီၶႃႈ ဢေႃႈ ၼႆႉၼေႃႈ ပိူၼ်ႈပၢင်ႇဝႃႈၼေႃႈ ၶိင်ႇၵၢင်ၼႂ် သႅင်ၼွင်ႉယိင်း ပီႈၶႃႈယွၼ်းလႆႈမိူဝ်းလႄႇထိုင်ႁိူၼ်း လုၵ်ႈပီႈထိုင်ႁိူၼ်း။ ပေႃးဝႃႈၶမ်ႈၼွင်ႉယိင်း ပီႈတီႈယုၵ်ႉသိုၼ်းယၢင်ႈၸွႆႈ ပီႈၼႃႈယၢၼ်တီႈၼႆႈ ၵဵပ်းပႃးယၢင်ႈမိူဝ်းဝတ်ႉႁိူၼ်းဝတ်ႉၼႃႈယေး ၼွင်ႉယိင်း ပီႈၵေႃႈယွၼ်းႁႂ်ႈပေႃးလႆႈမိူဝ်းၶဝ်ႈႁဵတ်း ၶႅၵ်ႇဢၼ်ၼႃႈတႃ ၶႅၵ်ႇၵမ်ႇၽႃႇ လိၼ်ထုင်ႉမိူင်း ပီႈႁဝ်းၶဝ် ဢေႃႈ ၼႃႈႁိူၼ်းၼႃႈယေး ပီႈႁဝ်းၸွင်ႇ တႅမ်ႈမီးမႆႉမီးငဝ်ႈ ႁႃးပီႈ ႁႃးပီႈၼေႃႈ။ သၢင်ႈဢႃႈ ၼႃႈႁဝ်းၼွင်ႉယွၼ်းၼႃႈထၢမ်မႃး ၵေႃႈၼႆႉမီးၽႂ်လႄႈလႃႈ ႁဝ်းၼွင်ႉယွၼ်းၼႃႈထၢမ် လုၵ်ႈပီႈ လုၵ်ႈပီႈၼႃႈ။ သင်ဝႃႈၼႆ တီႈပဵၼ်ၼၼ်ႉၼေႃႈ ပီႈၶႃႈၼႃႈ သဵင်ဢပေႃးမေႃဝၢင်းဝၢင်းၼႃႈ ၽိူၼ်ႇၼၼ်ႉ သႂ်ႇၵိၼ်သႂ်ႇသဝ်း မီးၽႂ်လႆႈၵျွင်း ၶႃႈလႃႈၼေႃႈ ယိင်းၼုမ်ႇသူၶႂ်ႈယၢၼ် မႃးထၢမ်လူးၼေႃႈ။ သမ်ႉမႃးၼေႃႈ ယိင်းဢႃႈ ပီႈထၢမ်ႁႂ်ႈပေႃးသီႇသီႇ ပီႈၼႃႈၼေႃႈ လုၵ်ႈၼႆႉလုၵ်ႈမီး တီႈ ပီႈတႆႈၶွႆႈဝႆႉယဝ်ႉ ၶုၼ်ၼႃႈပီႈႁဵဝ်ႈပွင် မႂ်းပေႃးလႆႈမီးၵေႃႉပွင် ၶဝ်ႈမိူဝ်းႁိူဝ်ႈ တေၶၼႃႈၵၢၼ်ႁိူၼ်းၼႆႉ ပီႈၵၢၼ်ႁိူၼ်း ယႃႇမႃးၶႃႈမႃးၶိုၼ်းၼႆႉ ႁဝ်းၼေႃႈ ယိင်းဢႃႈ ပီႈတေၶႃႈ ပေႃးၶေႃႈၵႂၢမ်းဝႆႉတီႈၼႆႈဢႃႈ ၶႃႈမႃးပီႈထုၼ်းဢၼ်ယိၼ်းႁၼ်ၸႂ်ႁၼ် ၶေႃႈယွတ်ႈၶျေႃးၼွၼ်းၼႃႈပၢင်ဢႃႈ ၶေႃႈၼႆႉႁႃၵေႃႈႁၵ်ႉငႃႈ ၵေႃႈပဵၼ်ၸဵဝ်းႁူတ်းၸဵဝ်းႁၼ်ၼႃႈ ဢေႃႈ ၼႆႉပေႃးဝႃႈဝၼ်းၼႃႈ ၽုၵ်ႈၼူၼ်းၼုမ်ႇမႃး ႁၼ်မႅၼ်ႈယႃႈယဝ်ႉ ၸင်ႇႁႂ်ႈပေႃးလႆႈမီးၵေႃႉတွႆႇၵၼ်ၼႃႈ ၼႃႈပီႈၼႃႈ ပီႈၼႃႈၼႃႈ။ သင်ဝႃႈၵမ်းၼႆႉ ၼွင်ႉပီႈတဵင်ႈၶိုၼ်းၼႃႈ ထၢမ်ၼႃႈပီႈ မွၵ်ႇၸႃႇမႃးပႃးၼႃႈလမ်းမႃး ၼႃႈၶႅပ်းပၼ်ၼႃႈသူ ငိုၼ်းဝၢင်းငိုၼ်းတမ်း ၶႅပ်းပၼ်သူငိုၼ်းသူၶမ်း ယဝ်ႉသေၶႅင်သေၶႃႈ သဵင်ၼေႃႈယိင်းဢႃႈ ပီႈႁဝ်းပႆႇပိူင်ႁူႉၸၵ်းသိုဝ်ႈသၢၵ်ႈငႃး သဵင်ၼေႃႈပီႈၼေႃႈ။ သႃႇယႃႇၵေႃႈပဵၼ်ပီႈၼႃႈ ပေႃးလႆႈပဵၼ်မူႇတိူဝ်းၼႃႈ ပေႃးႁိူၼ်းပိူၼ်ႈၼႃႈသဝ်း ပီႈၼႃႈၼေႃႈ ၼူၼ်းၼႆႉ လုၵ်ႈမႄႈပီႈလဝ်ႈ ႁႃးၵိူဝ်ၼႃႈၸႂ်မဝ်မႃး ႁႃးပီႈဢဝ်မႃး ၶမ်းမႃးယွတ်ႈၼႃႈၽႃႈ ၵေႃႈပဵၼ်ပီႈၼႃႈ သူပီႈႁဝ်းၶႃႈ သဝ်းဝၼ်းလႆႈလႃႈ ၼူၼ်းၼႆႉ ယိင်းဢႃႈ ပီႈပႆႇပွင်ဢႃႈ ၵႅမ်ႈဝၢၼ်ၶွင်ဢႃႈ သူပႃးတၢင်းၼၼ်ႉၼႃႈ ယိင်းၼွင်ႉႁဝ်း လႆႈႁၼ်ၶေႃႈမိူဝ်းၼႃႈ ႁၼ်ၵေႃႈၼႃႈ ထႅင်ႈဝႆႉ သူသူပ်းမႃး လုၵ်ႈမေးသူ ဢမ်ႇထၢင်ႇၼွၼ်း ၼၢင်းတေလႆႈဢဵတ်းၼႃႈလူႇ ယူႇၶမ်ႈၼႆႉ ၶမ်ႈၼႆႉၼႃႈ။ သင်ဝႃႈၼႆ တေၶႃႈမႃးသင်ႇပီႈၼႃႈ ၶွၼ်ႇသၢႆႉဢွၼ်ႇပီႈၼၼ်ႉၼႃႈ ပီႈဢမ်ႇထၢင်ႇတေလႆႈမိူဝ်းမွၼ်းၼႃႈ ပီႈၼႃႈၶွၼ်ႇၼႃႈ ၶႃႈၸႂ်ၵေႃႈၵူၼ်းလႂ် ဢမ်ႇထၢင်ႇတေလႆႈဝၢင်းၼိူဝ်ဢူဝ်းၶဝ်ယူႇၶမ်း ၼၼ်ႉလႃႈဝၼ်းၸွင်ႇယႃႇ ပေႃးမႃးမိူဝ်ႈၸႂ် ပီႈမေႃလိုမ်းၵျႃႉၵၼ်ၼေႃႈ ပီႈၼေႃႈ။ သင်ဝႃႈၼႆ တီႈမွၵ်ႇဢႃႈ တီႈတႃဝၢၼ်ႈပၢၼ်ၵေႃႈ ၵၢၼ်ယႃႈၸၼ်ၼႄႇ ႁၼ်ၼႃႈယဝ်ႉၼေႃႈ ၶမ်ႈၶိုၼ်းၼႆႉ ႁၼ်ယဝ်ႉၼေႃႈ ၶမ်ႈၶိုၼ်းၼႆႉ သူပီႈပေႃးလႆႈပဵၼ်မူႇတိူဝ်းၼႃႈ ပေႃးႁိူၼ်းပိူၼ်ႈၶၢင်ႈ ဢလၢင်းပိူၼ်ႈပွင်ဢႃႈ ပီႈပေႃးလႆႈပဵၼ်သႃႇသွင် ပိူၼ်ႈမႃးလႄႇထိုင်ပွႆးယူႇ ပီႈထိုင်ဢႃႈပွႆး။ ၶႃႈမႃးပီႈဢိူၺ်း ၸဝ်ႈႁေဝႃႈ ႁဝ်းမႃးလွတ်ႈသေၵေႃႈ တွႆႇႁူမ်ႈၶၢင်ႈဢႃႈ ပီႈၼွင်ႉၼၢင်း တေပႆယူႇမႃး ပေႃးဝႃႈၼူၼ်းၼွင်ႉပႆႇလႆႈဢဝ်ၼႃႈဢူၵ်းၵူႈမႃး ယိင်းဢႃႈ ငူပ်ႉၸပ်းၼႃႈသူ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆ တီႈၶမ်းသၢင်ႇသႂ်ၵေႃႈ ပဵၼ်ပီႈၼႃႈ ပီႈၸိုဝ်ႈသဵင်ၽၵ်းၵၢတ်ႇ တီႈဝၢၼ်ႈသႂ် ပီႈပဵၼ်ၸိုဝ်ႈသႂ် သင်ပီႈၼွင်ႉ ပီႈပေႃးလႆႈၼွၼ်းၵၢင်ပီႈ ပဵၼ်ဢႃႇသင်သႂ် ဢမ်ႇပၼ်ၸိုဝ်ႈသဵင် ၶမ်းၵႂႃႇၶိုၼ်းမႃး ဝႃႈတီႈတူဝ်ၵူမ်ႈလူဝ်ႇ ထၢၼ်ႈသႂ်ၵေႃႈ ပီႈသဝ်းၼၢင်းၼႆႉ တူဝ်ငႃး မိၼ်တီႈဝဵင်းတႃႇယၢဝ်းၼၢၼ်းၼေႃႈ ၼႆႉလဝ်ႈၼႃႈ ဢွၼ်ပၢင်ႇသူၵေႃႈ မႃးထိုင်ၼႃႈ။ သင်ဝႃႈၼႆ တီႈၶႃႈမႃးသၢင်ႈဢႃႈ ပီႈၸဝ်ႈၼွင်ႉဢွၼ်ႇၼွင်ႉယိင်းဢႃႈ ပီႈမႃးပိုတ်ႇၶမ်းသၢင်ႈသူႁၢင်ႈပေႃးႁိုင်ဢႃႈ သဵင်ၼွင်ႉမႃးဝႃႈ ၸဵမ်မိူဝ်ႈဝႃး ထၢင်ႇတေလႆႈပဵၼ်ၵေႃႉတမ်းမႃးသႂ်ႇယဝ်ႉ ပီႈၵေႃႉ ပီႈၵေႃႉၼႃႇ။ သင်ဝႃႈၼႆ ပီႈ ပီႈဢၼ်ၼႃႇ ပီႈၵႃႈဝႃႈ သင်ဢႃႇ လူင်လူင်လၢင်လၢင် ဢၼ်ၼႃႇ ပီႈပေႃးၶိတ်းၶိတ်းၶၢင်ၶၢင် ပီႈဢၼ်ၼႆႉၵႃႈ ၵူၼ်းၼႃႇ ၵူၼ်းၼႃႇ မၢင်ငိုၼ်း ပီႈမႃးၶႅၼ်းသူးယဵၼ်သူးၼႃႇႁဝ်း တေတိုၼ်းဝႃႈမႃးသႃႇယႃႇ တေဝႆႉၵူႈၵႆ မိူဝ်းယၵ်ႉတူၺ်းၶမ်းတူၺ်းယႃႇ ၼႆႁဵတ်းတီႈတွင်းမႃးယေႇသူႇ။ သင်ဝႃႈၼႆ တေၶႃႈမႃးသၢင်ႈဢႃႇ ပီႈၼႃႇ မၢင်သဵင်ႈငိုၼ်းၼႃႇ ၵေႃႈၼႃႇ ၶႅၼ်းသူးမင်ႇၵလႃႇ ပႃႈၼႃႈၼွင်ႉႁဝ်းၼႆႉ ယူႇပီႈမႃးသႃႇယႃႇ သႅင်ၼႃႈယိင်း ပီႈႁဵတ်းလူၺ်ႈႁဵတ်းဢီႈယႃႈ တွင်ႈၵႅၼ်ႇၽွင်း မိူဝ်ႈယၢမ်းၶိင်ႇၼူၼ်းၼႃႇႁဝ်း တေတၢႆယႃႇ ၶုၼ်ၼႃႇပီႈၸဝ်ႈ ယူႇသင်မၼ်းယၢၼ်ႁၢႆဝႆႉ ပီႈႁၢႆဝႆႉ။ သႃႇယႃႇႁၢင်ႈဢႃႇလီ ပီႈႁၢင်ႈလဝ်ႈ ၼွင်ႉႁဝ်းၵေႃႈ ႁႂ်ႈယၢမ်ႈထူပ်းႁူပ်ႉၺႃး ပီႈယႃႇသႃႇမႃးဝၼ်းမႃးၵႄႇ သူၵေႃႈမႃးလႄႇၽႅဝ်တီႈၼႆႈ ၵဵပ်းဝႆႉၵႄႈလႃႈမႃး လႆႈမႃးၶေႃႈယွၼ်းၶေႃႈၵႂၢမ်း ၼွင်ႉၶွႆႈမွၵ်ႇတွႆႇ ၼိုင်ႈတွႆႇသွင်ဢႃႇ ဢဝ်ပီႈၵူၼ်းၼႃႈႁိူၼ်း မႃးယဵၼ်ၶမ်းပီႈယူႇ မွင်လႃႈပီႈ လႃႈပီႈၼႃႈ။ သင်ဝႃႈၼႆ တေမိူၼ်ၼင်ႇၼိုင်ႈ တေၼႃႈၶဝ်ပဵၼ်ၼႃႈသႅင် မိူင်းဢႃႇၵုတ်ႈမိူင်းၵွင်းဢႃႇ ပီႈဢဝ်မႃးၵႂၢင်ႈၶမ်းၶူင်း ပီႈဢမ်ႇၵူဝ်ၶၼ်မၼ်းလူင်းဢၶမ်း သင်လူၼွင်ႉသူၶႂ်ႈယၢၼ် ထၢမ်လူၼေႃႈ။ သင်ဝႃႈၼႆ တေၶႃႈမႃးသၢင်ႈဢႃႇ ပီႈသၢဝ် ႁဵတ်းတီႈသၢင်ႈၼိုင်ႈ ၶႃႈမႃးပိမ်ႇမွၵ်ႇဢႃႇ ပႃႈၼႃႈတီႈၵိၼ်တီႈသဝ်း တွၼ်ႈၶႃႈမႃး ပီႈလဝ်ႈယူႇသေႇသေႇ ပီႈၼႆႉဝႃႈၼႃႈ ပႃႈၼႃႈ ဢႃႇၼႃႈတီႈၵိၼ်တီႈၼွၼ်းၼႃႈ ပီႈလဝ်ႈၶႃႈ ပီႈၼႆႉၶွၼ်ႈယၢင်ႈသဝ်း ပီႈတီႈႁိူၼ်းတီႈယေး ပီႈႁဝ်းၼၼ်ႉ မီးပေႃႈလွႆးမႄႈမႃး တႃႇသႂ်ႇပႆလွႆးမႃးမွင်း။ ၶႃႈမႃးပီႈဢႃႇ ၶၢဝ်ႇၼိူဝ်ၽွင်းယွတ်ႈၼႃႈၶျေႃး ၼွင်ႉယိင်းဢႃႇ ပီႈမႃးၶဝ် တႃႇလႃႇတီႈၸႂ်ၶႃႈ မိူဝ်ႈတီႈၼႆႈႁဝ်း ၼွင်ႉယွၼ်းၼႃႈယဝ်ႉ ယွၼ်းၼႃႈယွၵ်ႇဢႃႇ သႅင်ၼွင်ႉယိင်းဢႃႇ ပီႈဢမ်ႇလႆႈမိူဝ်းၶဝ်ႈပုင်ႇမွၵ်ႇဢႃႇ သူၼ်တူၼ်ႈႁိူၼ်းၼႃႈ တူၼ်ႈယဵၼ်ၵေႃႈ ၼွင်ႉယိင်းဢႃႇ ပီႈၸွၼ်ႈၼႃႈတႅတ်ႈၼႃႈလူး ၵႃႈၶမ်ႈၼႆႉ ၵႃႈၶမ်ႈၼႆႉၼႃႈ။ သင်ဝႃႈၼႆ ပီႈ ပီႈဢၼ်ၼၼ်ႉၼေႃႈ ပီႈ ပီႈဢၼ်ၼၼ်ႉ ထၢမ်သူလီလီ ပီႈဢႃႇ ၶၢဝ်ႇသီမီးငဝ်း မိူဝ်ႈၼႆႉၼေႃႈ ပီႈတေၶၢမ်ႇသဵင် ၵၢမ်ႇၵဝ်ႇသူသူၵူၼ်းလင် ပီႈငိုၼ်းၼႃႈ ပီႈၼႃႈ ပီႈၼႆႉဝၼ်းၶိုၼ်း ပီႈႁဝ်းၶႃႈ သဝ်းတီႈလႂ်ၵေႃႈ ၸင်ႇႁႂ်ႈၽူႈလႂ်ၵတ်း ၸိုင်ႈၶႅမ်ႉမႃးသႃႇ မင်ႇၵလႃႇပႃး ၽူႈလူမီးမႃးတႃႇသဝ်း တီႈႁိူၼ်းတီႈယဵၼ် သၢႆပီႈႁဝ်းၶဝ်ၼႃႈၼေႃႈ ပီႈၼေႃႈ။ သင်ဝႃႈၼႆ တီႈၶႃႈမႃးသၢင်ႈဢႃႇ ပီႈၼၼ်ႉၼၼ်ႉၵေႃႈ ၶႃႈမႃးသၢင်ႈဢႃႇ ၶုၼ်ၼႃႈပီႈႁဝ်းၶႃႈ ပဵၼ်တပ်ႉသိုၵ်း ၸိုင်ႈတႆးၼမ်ႉမႄႈ ႁႃႁႄႉၽေးၶႅၼ်ႇၼႃႇ ႁႂ်ႈလႃႈၼူၼ်းၼႃႈယိင်းဢႃႈ ပီႈႁဝ်းၶႃႈ ႁႂ်ႈသဵင်လႅင်းဢႃႈ ပီႈထၢမ်ႁၢမ်းႁႅင်း ႁၢမ်းႁႅင်း ယႃႇပၼ်ၽိတ်း ယႃႇပီႈပၼ်ၼႃႈၽိတ်းၼႃႈ။ ၶႃႈမႃးပီႈဢႃႈ ၸဝ်ႈသင်ႇၸိူဝ်ႉၶုၼ်ပီႈႁဝ်းၶႃႈ ႁဵတ်းၼႃႈသႂ်ႇၵၢၼ်ႁႆႈၼႃႈ ပီႈပဵၼ်ၸဝ်ႈလုၵ်ႈၸဝ်ႈၶၢဝ် ၶိုၼ်ႈႁေႃလူင်ဢႃႈ တီႈၼႂ်းၸိုင်ႈၶွင်ထုင်ႉမိူင်း ၸိုင်ႈတႆးၼႃႈမႄႈယႃႈ ၶုၼ်ပီႈမႃးလၢႆးတၢင်း သိူဝ်ၶုၼ်မႂ်ႇမႂ်ႇမႃး ထၢမ်လွင်ႈဢႃႇသႃႇ ဢေႃႈ ပီႈႁဝ်းၶႃႈ မႃးလၢႆးတၢင်း သိူဝ်ၶုၼ်မႂ်ႇမႂ်ႇ ဢေႃႈ ၼႆႉမႃးဝႆႉလွင်ႈသႃႇ ၶမ်ႈၼႆႉ ၶမ်ႈၼႆႉၼႃႇ။ သင်ဝႃႈၼႆ တီႈၼွင်ႉပီႈတဵၼ်းသူး ပၢင်ၼႃႈပီႈၼႃႈ ပေႃးဝႃႈၸၢႆးၵဝ်ထူပ်းႁၼ်ၼႃႈၵွၼ်ႇ ၸၢႆးပဵင်းယင်းၵိုၼ်းၼႃႈ ပီႈဢဝ်မၢင်ငိုၼ်း ပီႈႁဝ်းၶႅၼ်းသူးယဵၼ်သူးၼႃႈႁဝ်း ၼႆႉတီႈၸွႆႈသွင်မင်ႇၵလႃႇ ဢေႃႈ ပီႈဢၼ်ၼႃႈ ၸင်ႇႁႂ်ႈၽူႈလႂ်ၵတ်းၸိုၼ်ႈၶႅမ်ႉသႃႇ တဵမ်မိုဝ်းသၢႆး ပီႈႁဝ်းၵႂႃႇတူၺ်းႁွတ်ႈၶႃႈ ၵႆၼႃႇၼေႃႈ ပီႈၼွင်ႉ။ ၼႆႉ တူၼ်ႈၸႂ်တူၼ်ႈၶေႃး ပီႈႁဝ်းၶႃႈ မွင်းၸိူင်ႉႁိုဝ်ၼိုင်ႈၼႆၵေႃႈ ႁိုဝ်ပေႃးၼိမ်သႅင်လႅင်း ပီႈဢၼ်မွင်းၵေႃႈ ႁၵ်ႉၵေႃႈပႅင်း မွင်းၶဝ်ငိုၼ်းလႄႈၶႃႈမႃး ၼွင်ႉယိင်း ပီႈတေသူးတွင်းဝႆႉပၼ်ပီႈႁဝ်း မွၵ်ႇလႆႈၵမ်းမိူဝ်ႈပီႈလၢႆၵမ်း။ ၶႃႈမႃးၼွင်ႉယိင်း ပီႈတေသမ်ႉသူးတွင်း ၸွႆႈၵွင်ႉဝႆႉပၼ်ပီႈႁဝ်းၶႃႈ ၸိုင်ႁႂ်ႈပေႃးလႆႈၵတ်းၸိုၼ်ႈၼႃႇဢေႇ ပီႈႁဝ်းၶႃႈ မွင်းၼူၼ်ႉၼႆႉ လုၵ်ႈမေးဝႃႈၼႆၵေႃႈ ၸိုင်ႁႂ်ႈသေ ထူပ်းၵျုင်ႇမႃးတေႃႇ ႁႃၵေႃႉပွင်ၽေႃႇ ၸိုင်ႁႂ်ႈသေ လႆႈထူပ်းမႃးႁႃၼႃႇ ဢေႃႈ ၼႆႉၶမ်းသၢင်ႇ ၸိုင်ႁႂ်ႈသေ ႁူပ်ႉၺႃးႁႃၵၼ်ၼႃႇ ၼႃႇပီႈၼႃႇ ပီႈၼႃႇၼေႃႈ။ သင်ဝႃႈၼႆတႄႉ ပီႈၼႃႇ ပီႈၵဝ်တူၺ်းလီလီၼႃႇ ပီႈၶဝ်သေၼူၼ်းၶမ်းတေၶႅင် ပီႈသူပၼႃႇသၢႆသဵင်သူမႃးၵႂႃႇမႃး ဝႃႈတီႈတူၵ်းၶွမ်ႇသေၼမ်ၶမ်းၵေႃႈပဵၼ် ပီႈၼႃႇႁႃၵေႃႉၵေႃႈပဵင်း ၵေႃႈၸိုင်ႁႂ်ႈသေတေႃႇ မွၵ်ႈၼုမ်ႇၼေႃႈ ၸိုင်ႁႂ်ႈယႃႉၼူၵ်ႉၵေႃႈ ၽူႈယိင်းမႃးမီးငၢၼ်းပဵၼ်ၽူႈယိင်း လီၼေႃႈ ပီႈၼေႃႈ။ သင်ဝႃႈၼႆတႄႉ ၶႃႈမႃးသၢင်ႈပီႈ ဢမႆႈယႃႇၽူႈယိင်းၼႃႇ သုၵ်ႉယိင်းၼႃႇၶီႈ သႅင်ၼွင်ႉယိင်း ပီႈသူဝႆႉ ၸိုင်ႁႂ်ႈပေႃးလႆႈပဵၼ်ၽူႈယိင်း လႆႈပွင်ႇၼႃႈၵၢၼ်ၼႃႈႁိူၼ်းၼႃႈယေး ပီႈၼႃႈႁွမ်သူ ပီႈၸေႇတေႃႇသူၸူးပၢၼ်သၢႆၼႃႈ ပီႈပၢၼ်ၼႃႈသၢႆ။ ၶႃႈမႃးႁတ်းၼႃႈႁႆႈ ပီႈၼႃႈၼွင်ႉ ၼွင်ႉယိင်း ပီႈသူဝႆႉပၼ်ပီႈႁဝ်းၶႃႈ ၸဵမ်ၼႃႈႁိူၼ်းၼႃႈၼႃႈယေး ပီႈၼႃႈၸဵမ်ၼွင်ႉယိင်းၼွင်ႉၸၢႆး ပီႈဢၢႆႈပီႈၼၢင်း ၵူၼ်းတင်းပေႃႈလေႃး မီးမႃးတႃႇ ဝၢင်းတေဝႃႈ သႅင်ၼွင်ႉသေ ဝႆႉႁႂ်ႈပေႃးၸေးပေႃးၸွတ်ႇၼႃႈ ၸိုင်ႁႂ်ႈၸဵဝ်းလႆႈထူပ်းႁူပ်ႉၺႃး ၵေႃႉၼွင်ႉၵေႃႉၸၢႆး ႁၵ်ႉၵိုမ်းၼႃႈၼႃႈ ၼႃႈပီႈၼႃႈ။